ဢေႃႈၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃး ပိုၼ်ၽႄႈပၼ်တၢင်းႁူႉ တီႈဢူၺ်းၵေႃႉႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးၼႄ လၢႆးတူၺ်းၶိုၼ်း မၢႆလပ်ႉ ၾဵတ်ႉပုၵ်ႉ ၼႆၶႃႈၼေႃႈ။ လၢႆးတူၺ်းၶိုၼ်း မၢႆလပ်ႉ ၾဵတ်ႉပုၵ်ႉ ၸဝ်ႈၵဝ်ႇ ၾဵတ်ႉပုၵ်ႉၵဝ်ႇ ဢၼ်လိုမ်းၵႂႃႇၼၼ်ႉလႄႈသင် ၾဵတ်ႉပုၵ်ႉမႂ်ႇ ဢၼ်ၸဝ်ႈၵဝ်ႇသၢင်ႈဝႆႉၼၼ်ႉလႄႈသင် သင်ၸိူဝ်ႉဝႃႈ ဢမ်ႇတွင်းမၢႆလပ်ႉမၼ်း ၶႂ်ႈလဵၼ်ႈၶိုၼ်းဢၼ်ၵဝ်ႇလႄႈ ဢမ်ႇတွင်းမၢႆလပ်ႉမၼ်း ဝႃႈၸိူင်ႉၼၼ်။ ဢမ်ႇၼၼ်ၵေႃႈ လႅၵ်ႈၾူၼ်းတၢင်ႇလုၵ်ႈသေ သိုဝ်ႉၾူၼ်းမႂ်ႇမႃးတၢင်ႇလုၵ်ႈသေလႄႈ ၶႂ်ႈၶိုၼ်းလဵၼ်ႈၶိုၼ်း ၾဵတ်ႉဢၼ်ႁဝ်းႁဵတ်းဝႆႉတီႈၼႂ်းၾူၼ်းဢၼ်ၵဝ်ႇၼၼ်ႉလႄႈသင် ဢမ်ႇတွင်းမၢႆလပ်ႉမၼ်းၸိူင်ႉၼၼ် ၶႃႈႁဝ်းတေမႃး သွၼ်ၼႄ လၢႆးတူၺ်းမၢႆလပ်ႉမၼ်းၶႃႈၼေႃႈ။ မၢႆလပ်ႉၾဵတ်ႉပုၵ်ႉႁဝ်းၼႆႉၶႃႈ မၢႆလပ်ႉၾဵတ်ႉပုၵ်ႉႁဝ်းၼႆႉၶႃႈၼေႃႈ။ ဢၼ်ႁဝ်းဢမ်ႇတွင်းၼႆႉၶႃႈ ႁဝ်းဢမ်ႇႁူႉဝႃႈ ဢၼ်ႁဝ်းသႂ်ႇဝႆႉၼႆႉ ႁဝ်းဢမ်ႇႁူႉဝႃႈ ပဵၼ်မၢႆလပ်ႉမၼ်းပဵၼ်ဢၼ်လႂ် ဢမ်ႇလႆႈမၢႆဝႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႂ်ႈၶိုၼ်းတူၺ်းၶိုၼ်းမၢႆလပ်ႉမၼ်း ပေႃးၼႆၸိုင် ႁဝ်းမႃးႁဵၼ်းၸွမ်းၵၼ်ၶႃႈ။ ဢွၵ်ႇၶိုၼ်း ဢွၼ်တၢင်းသုတ်းၼႆႉ မႃးၶဝ်ႈတီႈၵၢၼ်တင်ႈၶႃႈၼႆၶႃႈၼေႃႈ။ ၶဝ်ႈတီႈၵၢၼ်တင်ႈၶႃႈၼႆၶႃႈ ၼႆၶႃႈ။ ၶဝ်ႈတီႈၵၢၼ်တင်ႈၶႃႈၼႆၶႃႈ။ ပိုပ်ႉ ၶဝ်ႈၵႂႃႇယဝ်ႉ ယဝ်ႉၵေႃႈ မႃးလိူၵ်ႈတူၺ်းတီႈဝႃႈ ၵူးၵိူဝ်ႇ ၼႆၶႃႈၼေႃႈ။ ၵူးၵိူဝ်ႇ ၼႆၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၼႂ်း ၵူးၵိူဝ်ႇ ၼႆၶႃႈ။ ပိုပ်ႉ သင်ၸိူဝ်ႉဝႃႈ ၸဝ်ႈၵဝ်ႇ ဢူၺ်းၵေႃႉၶဝ် လႆႈသၢင်ႈဝႆႉ ၵူးၵိူဝ်ႇ ပေႃးၼႆၸိုင် မၼ်းတေမႃးမီးတီႈၼႆႈၼႆႉမူတ်းၶႃႈၼႃႇ။ ၾဵတ်ႉပုၵ်ႉ ႁဝ်းႁဵတ်းမၢႆလပ်ႉ ဢၶွင်ႉဢီႈသင်ဢီႈသင်ဝႆႉၼႆ မၼ်းတေမႃးမီးတီႈၼႆႈၼႆႉၶႃႈ။ မၼ်းတေမီးမႃး မီးၼႂ်းၵူးၵိူဝ်ႇၼႆႉမူတ်းၶႃႈၼေႃႈ။ ၵမ်းၼႆႉ ၶဝ်ႈၵႂႃႇၶိုၼ်းတီႈ ၸတ်းၵၢၼ်ပၼ်းၸီးၼႆႉၶႃႈ ၼႆႉၶႃႈၼေႃႈ။ ၶဵဝ်ၶဵဝ်ၼႆႉၶႃႈ ၸတ်းၵၢၼ်ပၼ်းၸီးၼႆႉၶႃႈၼေႃႈ။ ၸတ်းၵၢၼ်ပၼ်းၸီး ၵူးၵိူဝ်ႇၼႆႉၶႃႈ။ ၶဝ်ႈၵႂႃႇတီႈၼႆႈၼႆႉၶႃႈ။ ပိုပ်ႉ ယဝ်ႉၵေႃႈ မႃးတၢင်းၼႆႉၶႃႈ ႁႃတီႈဝႃႈ ၶႂၢမ်းပွတ်ႇၽႆးၼႆႉၶႃႈၼေႃႈ။ ပေႃးဝႃႈပဵၼ်ထႅဝ်လဵၵ်ႉလဵၵ်ႉၵေႃႈ မၼ်းတေမီးထႅဝ်ၼိုင်ႈ ထႅဝ်သွင် ထႅဝ်သၢမ် ထႅဝ်သီႇၼႆႉၶႃႈၼေႃႈ။ ထႅဝ်သီႇၼႆႉၶႃႈ ထႅဝ်ၼႆႉၶႃႈ ၶႂၢမ်းပွတ်ႇၽႆးၼႆႉၶႃႈ။ ယဝ်ႉ ပေႃးဝႃႈမႃးတီႈၼႆႈယဝ်ႉ ၼဵၵ်းၶဝ်ႈၵႂႃႇတီႈၼႆႈ ပေႃးၼႆၸိုင် လူင်းမႃးၶႃႈ လူင်းမႃး လိူၼ်ႈလူင်းမႃးၶႃႈ လိူၼ်ႈလူင်းတိၵ်းတိၵ်း လိူၼ်ႈလူင်းတိၵ်းတိၵ်း။ ပေႃးမႃးထိုင်ၼႃႈၼႆႉ ပေႃးၼႆၸိုင် ၶိူင်ႈမိုဝ်းၸတ်းၵၢၼ်ရႁတ်ႉၽၢၼ်ႇၼႆႉၶႃႈၼေႃႈ။ ႁၢင်ႈပဵၼ်ႁၢင်ႈၵၢၵ်ႇသေႃးဝႆႉၼႆႉၶႃႈ။ ၼဵၵ်းၶဝ်ႈတီႈၼႆႈၶႃႈ။ ဢူဝ်ႇၶေႇ ၼႆၶႃႈၼေႃႈ။ ၾဵတ်ႉပုၵ်ႉႁဝ်းႁဵတ်းဝႆႉလၢႆဢၼ်ၼႆၵေႃႈ မၼ်းတေႁၼ်မူတ်းၼႆၶႃႈ။ ၾဵတ်ႉပုၵ်ႉႁဝ်းႁဵတ်းဝႆႉလၢႆဢၼ်ၼႆၵေႃႈ မၼ်းတေႁၼ်မူတ်းၼႆၶႃႈၼေႃႈ။ ဢၼ်ၼႆႉ သႂ်ႇမၢႆလပ်ႉၼႃႈၾူၼ်းႁဝ်းဝႆႉၶႃႈၼေႃႈ။ ပိုတ်ႇလွၵ်ႉၼႃႈၾူၼ်းႁဝ်းၶႃႈ။ ဢၼ်ႁဝ်းသႂ်ႇလွၵ်ႉၼႃႈၾူၼ်းႁဝ်းၵေႃႈ ပိုတ်ႇၶႃႈၼေႃႈ။ ၼႆၶႃႈ မၼ်းတေဢွၵ်ႇမႃးၼႆၶႃႈ။ ဢၼ်ၼၼ်ႉလႆႈမၢႆၾူၼ်း ၾဵတ်ႉၶႃႈ ဢၼ်ၵဝ်ႇၸိူဝ်းၼၼ်ႉ မၼ်းလဵၼ်ႈလႆႈဢၼ်ၶႃႈၼေႃႈ။ ဢၼ်မၼ်းမီးဝႆႉၼႆၵေႃႈၶႃႈ မၼ်းလဵၼ်ႈလႆႈဢၼ်ၼေႃႈၶႃႈ။ မၼ်းၶႃႈၵေႃႈႁဵတ်းဝႆႉႁိုင်ၼႃႇ တီႈမိူဝ်ႈလႂ်မိူဝ်ႈၵွၼ်ႇ မၼ်းႁိုင်ၼႃႇ ၶႃႈၵေႃႈဢမ်ႇလႆႈတွင်းဝႆႉၼႃႇၶႃႈၼႃႇ။ သႂ်ႇၶိုၼ်းၵေႃႈ မၼ်းလႆႈၶႃႈ။ မၼ်းယွၼ်ႉပိူဝ်ႈသင်ၵေႃႈဢမ်ႇႁူႉ။ မၢႆၾူၼ်း 082 ၼႆႉၵေႃႈ မၼ်းႁိုင်ၼႃႇ ပဵၼ်မၢႆၾူၼ်းမိူင်းထႆးၵၼ်ၼႃႇ ပူၼ်ႉမႃးမီး 7-8 8 ပီၼႆႉၶႃႈၼႃႇ။ မၢႆၾူၼ်း 082 ၼႆႉ မၼ်းႁိုင်ၼႃႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶႃႈၵေႃႈဢမ်ႇလဵၼ်ႈၼႃႇ ၶႃႈၵေႃႈဢမ်ႇလဵၼ်ႈၼႃႇၼႆ။ ဢၼ်ၼႆႉတႄႉၵေႃႈ ၶႃႈတိုၵ်ႉလဵၼ်ႈဢဝ်ၵၼ်ၼႃႇ ၸဝ်ႈၶူးမုၼိတ မိူင်းယေႃ ဢၼ်ၼၼ်ႉၶႃႈၼႃႇ။ ၵေႃႈဝႃႈ ၶႃႈလႆႈၸိုဝ်ႈမၼ်းၼႃႇၶႃႈ မိူဝ်ႈလဵဝ်တႄႉၵေႃႈ လႆႈၸိုဝ်ႈမၼ်းၼႃႇၼႃႇ။ ပေႃးဝႃႈ ဢူၺ်းၵေႃႉၶဝ် ပေႃးဢူၺ်းၵေႃႉၶဝ် ၶႂ်ႈႁူႉမၢႆလပ်ႉမၼ်း ပေႃးၼႆၵေႃႈ ၼဵၵ်းတီႈၶူၺ်တႃၼႆႉၶႃႈၼႃႇ။ ၼဵၵ်းတီႈၼႆႈၶႃႈ ၼဵၵ်းတီႈၶူၺ်တႃၼႆႉၶႃႈၼေႃႈ။ ယွၼ်ႉပိူဝ်ႈႁၢင်ႈၶႃႈတႄႉ ၶႃႈတေဢမ်ႇၼဵၵ်းၶႃႈၼေႃႈ။ လၢတ်ႈၼႄဢူၺ်းၵေႃႉၶဝ် ႁႂ်ႈႁူႉဝႆႉၶႃႈၼေႃႈ။ ပေႃးဝႃႈ မၢႆလပ်ႉမၼ်း ပဵၼ်ႁၢင်ႈပဵၼ်ႁၢင်ႈၼႆ ၶႂ်ႈတူၺ်းမၢႆလပ်ႉၾူၼ်းၸဝ်ႈၵဝ်ႇဢေႃႈ ၵေႃႈဢမ်ႇၸႂ်ႈ ၶႂ်ႈတူၺ်းမၢႆလပ်ႉၾဵတ်ႉပုၵ်ႉၸဝ်ႈၵဝ်ႇဢေႃႈ ပေႃးၼႆ ၼဵၵ်းတီႈၶူၺ်တႃၼႆႉၶႃႈၼႃႈ။ ပေႃးၸိူင်ႉၼၼ်ၵေႃႈ မၼ်းတေဢွၵ်ႇမႃးမူတ်းၶႃႈ။ ဢၼ်ႁဝ်းႁဵတ်းဝႆႉမၢႆၾူၼ်း ဢၼ်ႁဝ်းႁဵတ်းဝႆႉၾဵတ်ႉလႄႈ ဢၼ်လႂ်ဢၼ်လႂ်ၵေႃႈ မၼ်းတေဢွၵ်ႇမႃးမူတ်းၶႃႈ။ ၸိူင်ႉၼႆမၼ်း ၶႃႈႁဵတ်း မၢင်ဢၼ်ၵေႃႈ ၶႃႈႁဵတ်းပၼ်ပိူၼ်ႈဝႆႉ သၢင်ႈၾဵတ်ႉပၼ်ပိူၼ်ႈ ၸိူင်ႉၼၼ်ၵေႃႈ ၶႃႈသမ်ႉတွင်းၶဝ်ႈၶိုၼ်းၼႃႇၼႃႇ။ ၶႃႈၵေႃႈဝႆႉၼႆၵေႃႈ ၶႃႈၵေႃႈ မၼ်းၶဝ်ႈလႆႈၶႃႈ ၶဝ်ႈၵေႃႈ မၼ်းၶဝ်ႈလႆႈၶႃႈ။ ၵေႃႈမၼ်းမီးပၼ်ႁႃ ယွၼ်းၶိုၼ်းတၢင်းမၢႆၾူၼ်း ၸိူင်ႉၼႆၶႃႈၼေႃႈ။ ၵေႃႈပေႃးၸိူင်ႉၼၼ် ၶႃႈၵေႃႈဢမ်ႇလဵၼ်ႈၶႃႈ။ မိူဝ်ႈလဵဝ်ၼႆႉ ၶႃႈၵေႃႈလဵၼ်ႈဝႆႉၾဵတ်ႉဢၼ်လဵဝ်ဝႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ဢူၺ်းၵေႃႉၶဝ် ပွင်ႇၸႂ်ၸိူင်ႉၼႆၵေႃႈ ထၢမ်မႃးလႆႈၶႃႈၼေႃႈ။ ၼႆၶႃႈ မႂ်ႇသုင်ၶႃႈ။